မႃႇၵု ဢၶၢၼ်းလူင် 16။ မိူဝ်ႈဢၼ်ဝၼ်းၵမ်သိၼ်ပူၼ်ႉယဝ်ႉၸိုင်၊ မႃႇရိ မၵ်ႉတလႃႉ တင်းမႃႇရိ ၵေႃႉပဵၼ်မႄႈယႃႇၵုပ်ႈၶဝ် ဢိၵ်ႇတင်း သႃႇလူမ်းၸိူဝ်းၼၼ်ႉ ၵႂႃႇသိုဝ်ႉၼမ်ႉမၼ်းၼမ်ႉသႃႇ ပုၼ်ႈတႃႇတၵ်းတႃးတူဝ်တႂ်ၸဝ်ႈယေႇသုဢေႃႈ။ ဝၼ်းဢၼ်ပဵၼ်ဝၼ်းတီႈၼိုင်ႈ ၼႂ်း 7 ဝၼ်းၶိင်ႇၵၢင်ၼႂ်ၸဝ်ႉၸဝ်ႉၼၼ်ႉ၊ မိူဝ်ႈဢၼ်ၵၢင်ဝၼ်းဢွၵ်ႇမႃးၼၼ်ႉ ၶဝ်ဢွၼ်ၵၼ်ၵႂႃႇၸူး ၵႃႈတီႈပႃႇႁဵဝ်ႈမၼ်းၸဝ်ႈဢေႃႈ။ မိူဝ်ႈၼၼ်ႉ ၶဝ်ၼင်ႇၵၼ်ၵၢၼ် လၢတ်ႈတီႈၵၼ်လႄႈဝႃႈ၊ ၽူႈလႂ်တၵ်းၵိင်ႈမၢၵ်ႇႁိၼ်လူင်ၼၼ်ႉ ဢွၵ်ႇသေပၢၵ်ႇပိူင်ပႃႇႁဵဝ်ႈၼၼ်ႉပၼ်ႁဝ်း ဝႃႈၼင်ႇၼႆဢေႃႈ။ မိူဝ်ႈဢၼ်မုင်ႈတူၺ်းၼၼ်ႉၸိုင်၊ ၶဝ်လႆႈႁၼ်မၢၵ်ႇႁိၼ်လူင်ၼၼ်ႉ သမ်ႉပေႃးၵိင်ႈဢွၵ်ႇဝႆႉသေလႄႈ မီးယူႇဢေႃႈ။ မၢၵ်ႇႁိၼ်ၼၼ်ႉ ပဵၼ်မၢၵ်ႇႁိၼ်ဢၼ်ယႂ်ႇၼႃႇဢေႃႈ။ ၶဝ်ၸင်ႇၶဝ်ႈၵႂႃႇၵႃႈၼႂ်းပိုင်ပႃႇႁဵဝ်ႈသေလႄႈ ထူပ်းႁၼ်ၵူၼ်းၼုမ်ႇၵေႃႉၼိုင်ႈ ၼုင်ႈသိူဝ်ႈယၢဝ်းဢၼ်ၽိူၵ်ႇလီၶဝ်လီၼၼ်ႉ ၼင်ႈယူႇၵႃႈတီႈၽၢႆႇၶႂႃယူႇၼၼ်ႉလႄႈ ၶဝ်တူၵ်းၸႂ်ဢေႃႈ။ ၵူၼ်းၼုမ်ႇၵေႃႉၼၼ်ႉၵေႃႈ လၢတ်ႈလႄႈဝႃႈ၊ ယႃႇပေတူၵ်းၸႂ်၊ သူႁႃၸဝ်ႈယေႇသု ၵူၼ်းဝဵင်းၼႃႇၸရႅတ်ႈ ဢၼ်လႆႈၶၢမ်ႇတွၵ်ႇတၢႆ ၵႃႈၼိူဝ်သဝ်မႆႉဝႃးမိုဝ်းၼၼ်ႉ။ မၼ်းၸဝ်ႈလုၵ်ႉၶိုၼ်းလိပ်းယဝ်ႉ၊ ဢမ်ႇမီးၵႃႈတီႈၼႆႈယဝ်ႉ။ တူၺ်းတီႈဢၼ်ဝႆႉတူဝ်တၢႆမၼ်းၸဝ်ႈၼႆႉတႃႉ။ တေႃႈလဵဝ်ၼႆႉ သူၵႂႃႇမွၵ်ႇလၢတ်ႈတီႈပေႇတရု တင်းတပႄးၸဝ်ႈတင်းလၢႆလႄႈဝႃႈ၊ မၼ်းၸဝ်ႈၵႂႃႇၵႃႈတီႈဢိူင်ႇၵႃႇလိလႄးထႃႈ ဢွၼ်တၢင်းဝႆႉယဝ်ႉ ဝႃႈၼင်ႇၼႆတႃႉ။ သူတၵ်းထူပ်းႁၼ်မၼ်းၸဝ်ႈၵႃႈတီႈၼၼ်ႈ ၸွမ်းၵႃႈၼင်ႇဢၼ်မၼ်းၸဝ်ႈလၢတ်ႈဝႆႉၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ၶဝ်ၼၼ်ႉ ၵွပ်ႈပိူဝ်ႈဢၼ်တူၵ်းၸႂ်ၵႂၢင်ၸႂ်ၼႃႇၼၼ်ႉ သၼ်ႇဝႆယူႇလႄႈ ဢွၵ်ႇသေၵႃႈတီႈပႃႇႁဵဝ်ႈ လႅၼ်ႈပၢႆႈၵႂႃႇဢေႃႈ။ ၶဝ်ၵူဝ်ႁႄၼႃႇၽႅဝ်လႄႈ ဢမ်ႇလၢတ်ႈၵႃႈသင်တီႈၽူႈလႂ်သေၵေႃႉသေၵူၼ်းဢေႃႈ။ ဝၢႆးသေ ၸဝ်ႈယေႇသုလုၵ်ႉၶိုၼ်းလိပ်းယဝ်ႉ ၼႂ်းဝၼ်းတၼင်းၼူၺ်ႇ ၶိင်ႇၵၢင်ၼႂ်ၸဝ်ႉၸဝ်ႉၸိုင်၊ မၼ်းၸဝ်ႈၼႄပျႃး တူဝ်မၼ်းၸဝ်ႈတီႈမႃႇရိ မၵ်ႉတလႃႉ ဢွၼ်တၢင်းသုတ်းပိူၼ်ႈလႄႈ ပဵၼ်ၵေႃႉဢၼ်မၼ်းၸဝ်ႈ လႆႈႁေႃႈၽီႁၢႆႉၸဵတ်းတူဝ်ဢွၵ်ႇပႅတ်ႈၼၼ်ႉဢေႃႈ။ မၼ်းၵေႃႈ ၵႂႃႇမွၵ်ႇလၢတ်ႈတီႈၶဝ်ၸိူဝ်းဢၼ် ယၢမ်ႈယူႇၸွမ်းမၼ်းၸဝ်ႈ ယၢမ်းမိူဝ်ႈဢၼ် ၶဝ်ယင်းတိုၵ်ႉမႆႈၸႂ်ၶီၸႂ်လႄႈ ႁွင်ႉႁႆႈယူႇၼၼ်ႉဢေႃႈ။ ၵူၺ်းၵႃႈ မိူဝ်ႈဢၼ်ၶဝ်ငိၼ်းလွင်ႈဢၼ် မၼ်းၸဝ်ႈဢသၢၵ်ႈလိပ်းယူႇ ဢိၵ်ႇတင်း လွင်ႈဢၼ်မၼ်းလႆႈႁၼ်မၼ်းၸဝ်ႈၼၼ်ႉ ၶဝ်ဢမ်ႇယုမ်ႇၵႂၢမ်းမၼ်းလႄႈ ယူႇဢေႃႈ။ ဝၢႆးၼၼ်ႉ မၼ်းၸဝ်ႈႁဵတ်းႁၢင်ႈၽၢင် ဢၼ်ပႅၵ်ႇပိူင်ႈသေလႄႈ ၼႄပျႃးတူဝ်မၼ်းၸဝ်ႈ တီႈတပႄးၸဝ်ႈသွင်ၵေႃႉ ၼႂ်းၶၢဝ်းတၢင်းဢၼ် ၶဝ်ပႆတၢင်းၵႂႃႇ ၵႃႈတီႈဝၢၼ်ႈၼွၵ်ႈယူႇၼၼ်ႉဢေႃႈ။ ၶဝ်သွင်ၵေႃႉၼၼ်ႉၵေႃႈ ၶိုၼ်းမႃးမွၵ်ႇလၢတ်ႈလွင်ႈတၢင်းၼၼ်ႉ တီႈတၢင်ႇၵေႃႉတၢင်ႇၵူၼ်းၸိူဝ်းၼၼ်ႉဢေႃႈ။ ၶဝ်ၸိူဝ်းၼၼ်ႉၵေႃႈ ဢမ်ႇယုမ်ႇၶဝ်သွင်ၵေႃႉၼၼ်ႉလႄႈ ယူႇဢေႃႈ။ ဝၢႆးသေၼၼ်ႉ မၼ်းၸဝ်ႈၼႄပျႃးတူဝ်မၼ်းၸဝ်ႈ ၵႃႈတီႈတမၢၼ်ႇၸဝ်ႈ 11 ပႃး ၼႂ်းမိူဝ်ႈဢၼ် ၶဝ်ယင်းၵိၼ်တၢင်းၵိၼ်ယူႇၼၼ်ႉဢေႃႈ။ မၼ်းၸဝ်ႈတၢင်ႇဢပျတ်ႈတီႈၶဝ် ၵွပ်ႈပိူဝ်ႈၶဝ်ဢမ်ႇယုမ်ႇမၢတ်ႈ ဢိၵ်ႇတင်း ႁူဝ်ၸႂ်ၶဝ်တၼ်ၼႃႇလႄႈ ဢမ်ႇယုမ်ႇၵႂၢမ်းၶဝ်ၸိူဝ်းဢၼ် လႆႈထူပ်းလႆႈႁၼ်မၼ်းၸဝ်ႈ ဝၢႆးသေမၼ်းၸဝ်ႈ လုၵ်ႉၶိုၼ်းလိပ်းမႃးၼၼ်ႉလႄႈ ယူႇၼၼ်ႉဢေႃႈ။ မၼ်းၸဝ်ႈၸင်ႇ သင်ႇသွၼ်ပၼ်ၶဝ်လႄႈဝႃႈ၊ သူၵႂႃႇၵႃႈတီႈမိူင်းလေႃးၵီႇ ၵူႈတီႈၵူႈလႅၼ် ၵႃႈမီးလႄႈ ႁေႃးလၢတ်ႈၶၢဝ်ႇတြႃးသိူဝ်းပျေႃႇ ၵႃႈတီႈၵူၼ်းၵူႈမဵဝ်းတင်းသဵင်ႈတင်းလူင်တႃႉ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ယုမ်ႇမၢတ်ႈလႄႈ ၶၢမ်ႇဢဝ်မင်ႇၵလႃႇပတိတ်ႉၸမ်ႇၼၼ်ႉ တၵ်းလႆႈႁွတ်ႈထိုင်တၢင်းဢၼ်ၵႄႇၶျွတ်ႈဢဝ်ဢေႃႈ။ ၵေႃႉဢၼ်ဢမ်ႇယုမ်ႇမၢတ်ႈၼၼ်ႉၸမ်ႉ တၵ်းလႆႈၶၢမ်ႇတၢင်းဢၼ်ၸီႇယၢင်ႇဢပျတ်ႈဢေႃႈ။ ၵူၼ်းဢၼ်ယုမ်ႇမၢတ်ႈမီးတီႈလႂ်ၵေႃႈ တီႈၼၼ်ႈ တၵ်းလႆႈႁၼ်ၼမိၵ်ႈလၵ်ႉၶၼႃႇဢၼ်ဝႃႈ ၶဝ်တၵ်းႁေႃႈၽီႁၢႆႉလႂ် ဢွၵ်ႇပႅတ်ႈလူၺ်ႈၼႃႇမၸိုဝ်ႈသဵင်ၵဝ်လႄႈ ၶဝ်တၵ်းလၢတ်ႈၵႂၢမ်းၽႃႇသႃႇ ဢၼ်ပႅၵ်ႇဢၼ်လၢၵ်ႇပိူင်ႈလႂ်ဢေႃႈ။ ၶဝ်တၵ်းယိပ်းၵမ်ငူးလႆဢေႃႈ။ ပေႃးၶဝ်ၵိၼ်ငူၼ်ႉဢၼ်ၸၢင်ႈႁႂ်ႈတၢႆၼၼ်ႉၸိုင် ၶဝ်တၵ်းၵၢင်းလွတ်ႈတၢင်းၽေးဢုပၢတ်ႈဢေႃႈ။ ၶဝ်တၵ်းဢဝ်မိုဝ်းတၢင်ႇၵႃႈၼိူဝ်ၵူၼ်းၶႆႈၵူၼ်းပဵၼ်တင်းလၢႆၼၼ်ႉသေလႄႈ ႁႂ်ႈတၢင်းၶႆႈတၢင်းပဵၼ်ၸိုၼ်ႈႁၢႆဢေႃႈ ဝႃႈၼင်ႇၼႆဢေႃႈ။ ဝၢႆးသေၸဝ်ႈၽြႃးယေႇသု လၢတ်ႈတေႃႇၶဝ်ယဝ်ႉၼၼ်ႉ မၼ်းၸဝ်ႈလႆႈၶၢမ်ႇတၢင်းဢၢၼ် ဢဝ်ၶိုၼ်ႈၵႂႃႇၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉလႄႈ ၼင်ႈယူႇၵႃႈတီႈၽၢႆႇၶႂႃၽြႃးပဵၼ်ၸဝ်ႈဢေႃႈ။ တပႄးၸဝ်ႈၸိူဝ်းၼၼ်ႉၵေႃႈ ဢွၵ်ႇၵႂႃႇႁေႃးလၢတ်ႈတြႃးၸဝ်ႈ ၵူႈတီႈၵူႈလႅၼ်ဢေႃႈ။ ၸဝ်ႈၽြႃးၵေႃႈ ၸွႆႈထႅမ်မႃႉၸႃႉၶဝ် ဢဝ်တင်းၼမိၵ်ႈလၵ်ႉၶၼႃႇ ဢၼ်ၶဝ်ႁဵတ်းၵႃႈမီးၸိူဝ်းၼၼ်ႉ ပဵၼ်သၢၵ်ႈသေႇတီႈၼုၵ်ႈၵပတ်ႈတြႃးၸဝ်ႈ ဢၼ်ၶဝ်ႁေႃးလၢတ်ႈၼၼ်ႉ မၢၼ်ႇမႅၼ်ႈသိုဝ်ႈၸႂ်ႈၼၼ်ႉဢေႃႈ။ ဢႃႇမဵၼ်ႇ။